မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 14 6 လိူၼ် ပီ 2026 ၼႃႇၶႃႈ။ မိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇသိုၵ်းဝႃႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇလႄႈ တေမႃးသပ်းလႅင်းလႄႈ ထတ်းသၢင်ၼႄ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ်ၶႃႈ ၼႆၶႃႈၼေႃႈ။ ဢေႃႈၶႃႈ လႃႈသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပတမႄႈၵေႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၽူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်သိုၵ်းတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေၵဵပ်းၶၢဝ်ႇ ဢၼ်တီႈဝႃႈ သိုၵ်းဝႃႉ UWSA ၼႆၶႃႈၼေႃႈ။ တပ်ႉသိုၵ်းဝႃႉ UWSA ၸွႆႈထႅမ်ငိုၼ်း 6000 သႅၼ် တႃႇမေးၵုမ်းလုမ်းလႃး ဝၢၼ်ႈၵွင်းတပ်ႉ တီႈၸႄႈဝဵင်းၼမ်ႉၶမ်း။ ဝၼ်းထီႉ 12 6 လိူၼ် ပီ 2026 ၸဝ်ႈၼႃးတႆး လႆႈငိၼ်းၶၢဝ်ႇ တပ်ႉသိုၵ်းဝႃႉ တပ်ႉသိုၵ်းၽွမ်ႉႁူမ်ႈၵူၼ်းမိူင်းဝႃႉ UWSA မႃးလူႇတၢၼ်း တႃႇမူၼ်ႉမေး ဝၢၼ်ႈၵွင်းတပ်ႉ မိူင်းတႆးပွတ်းႁွင်ႇ ပဵၼ်ၼမ်ႉၶမ်း ဝဵင်းၼမ်ႉၶမ်း 6000 သႅၼ် မိူဝ်ႈၼႂ်းဝၼ်းထီႉ 12 6 လိူၼ် ပီ 2026 မၼ်းၸဝ်ႈမႃးလူႇတၢၼ်း မၼ်းၸဝ်ႈမႃးလူႇတၢၼ်းသေ မိူဝ်ႈဝႃး မိူဝ်ႈၼႂ်းဝၼ်းထီႉ 11 6 လိူၼ် ပီ 2026 ဝၼ်း တွၼ်ႈတႃႇၵၢၼ်မူၼ်ႉမေး ဝၢၼ်ႈၵွင်းတပ်ႉ တပ်ႉသိုၵ်းမွၼ်း NMSP AD RMA လႆႈလူႇတၢၼ်းငိုၼ်း 300 သႅၼ် လႄႈ ၶွမ်ႇမတီႇပၢႆးမၢၵ်ႈမီး ယွၼ်းၼွမ်းၶႃႈ ၶွမ်ႇမတီႇပၢႆးယူႇလီ ဝဵင်းမိူင်းလႃး ပႃးၸဵမ်ၵူဝ်းၵၢင်ႉ MNDAA ၵေႃႈလႆႈၸွႆႈထႅမ် ယႃႈယႃလႄႈ ၶိူင်ႈၸႂ်ႉ ဢၼ်လူဝ်ႇၼႆယဝ်ႉ။ လိူဝ်ၼၼ်ႉ သိုၵ်းၶၢင် KIO KIA ဢၼ်ပဵၼ်တပ်ႉသိုၵ်းၸၢဝ်းၶိူဝ်းၶၢင် လူႇ 550 သႅၼ်၊ ၸုမ်းၵပ်းသၢၼ်ဝႃႉ လႃႈသဵဝ်ႈ 100 သႅၼ် လႄႈ ပႃႇတီႇမႂ်ႇသုင်ၸိုင်ႈတႆး SP ၶဝ်ႈသၢၼ် 20 ထူင် လႄႈ ငိုၼ်း 100 သႅၼ်ၵျၢတ်ႈ။ ၼွၵ်ႈၼၼ်ႉ ပီႈၼွင်ႉတဢၢင်း လၢႆၸႄႈဝဵင်း လၢႆၸႄႈမိူင်း ၼႂ်းမိူင်းၼွၵ်ႈမိူင်း ၶၢင် တႆး ၶႄႇ ၶူဝ်လူၼ်ႇတီႇသျႃး ပီႈၼွင်ႉမၢၼ်ႈၶဝ်ၵေႃႈ လႆႈႁူမ်ႈၸွႆႈထႅမ် တႃႇၶိုၼ်းမေး ၵုမ်းလုမ်းလႃး ဝၢၼ်ႈၵွင်းတပ်ႉ ၶွမ်ႇမတီႇမူၼ်ႉမေး ပူၵ်းပွင် ဝၢၼ်ႈၵွင်းႁၵ်ႉ ပိုၼ်ၽၢဝ်ႇဝႆႉဝႃႈ ပေႃးထိုင်မႃးၼႂ်းဝၼ်းထီႉ 15 6 လိူၼ် ပီ 2026 ပီ 2026 ၼႆႉ တေဢိုတ်းႁူင်းႁပ်ႉလူႇတၢၼ်း ဝႃႈၼႆ။ ဢိုတ်းႁပ်ႉႁူင်းလူႇတၢၼ်းယဝ်ႉသေတႃႉ သင်ၶႂ်ႈလူႇၼႆ လူႇလႆႈယူႇ။ လႆႈငိၼ်းဝႃႈ ၵပ်းသိုပ်ႇလူႇတၢၼ်း ၵမ်းသိုဝ်ႈ တီႈႁူဝ်ပဝ်ႈ ၸိူဝ်းၵဵဝ်ႇၶွင်ႈသေ ၵႂႃႇလူႇတၢၼ်းပၼ် ၵူၼ်းၸိူဝ်းထူပ်းၽေးၼၼ်ႉ ၵမ်းသိုဝ်ႈၼႆယဝ်ႉ။ တေႃႇထိုင်မိူဝ်ႈၼႂ်းဝၼ်းထီႉ 11 6 လိူၼ် ပီ 2026 ၼႆႉ ၶွမ်ႇမတီႇမူၼ်ႉမေး ဝၢၼ်ႈၵွင်းတပ်ႉ လႆႈငိုၼ်းလူႇတၢၼ်း 8800 သႅၼ်ပျႃး ဢိၵ်ႇတင်းငိုၼ်းၶႄႇ ဢိၵ်ႇတင်းငိုၼ်းၶႄႇ 41000 ယွၼ်ႇပၢႆ ငိုၼ်းလူႇတၢၼ်းတႃႇ မၢၵ်ႇတႅၵ်ႇၵွင်းတပ်ႉ ၼႆယဝ်ႉ။ လွင်ႈတၢင်းမၼ်းတႄႉ မိူဝ်ႈၼႂ်းလိူၼ်မေႇ 31 ဝၼ်းၼၼ်ႉ မၢၵ်ႇတႅၵ်ႇတီႈႁူင်းသိမ်းယၢမ်း TNLA တပ်ႉသိုၵ်းတဢၢင်းၼၼ်ႉသေ ၵူၼ်းၼႂ်းပိုၼ်ႉတီႈ လႆႈလူႉတၢႆၵႂႃႇ 41 ၵေႃႉ၊ မၢတ်ႇၸဵပ်း 150 ၵေႃႉလႄႈ ႁိူၼ်းယေး 680 လင် လႆႈထုၵ်ႇၾႆးမႆႈ တႃႇ 40 လင်တႄႉ ပဵၼ်ၽဝ်ႇၵႂႃႇ ၼႆယူႇယဝ်ႉ။ ဢိင်ၶၢဝ်ႇ သူၺ်ႇၽီႇမႄႇ ၶႅပ်းႁၢင်ႈ သူၺ်ႇၽီႇမႄႇ ပိၼ်ႇတႅမ်ႇၸဝ်ႈၼႃးတႆးၼႆၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ် ဢၼ်ပိူၼ်ႈတေၵႂႃႇၸွႆႈၵမ်ႉထႅမ်ၼႆႉ မၼ်းဢမ်ႇၸႂ်ႈတၢင်းၽိတ်းၽႂ်လႄႈ ၵွပ်ႈပိူဝ်ႈၼၼ်လႄႈ တႃႇတေသိုဝ်ႉၸႂ်ၵူၼ်းမိူင်း တႃႇတေၵႂႃႇငၢႆႈမႃးလူမ်ၼၼ်ႉ ဝႃႉဢွၼ်ႁူဝ်ထူဝ်းၼႃႈလႄႈႁဵတ်း။ ၵူၺ်းၵႃႈ လွင်ႈၵႂႃႇၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉတႄႉ ယွၼ်းယုၵ်ႉယွင်ႈဢဝ်ၵုင်ႇမုၼ်ယူႇၶႃႈ။ ၵူၺ်းၵႃႈ ယႃႇပေဢဝ်လွင်ႈတၢင်းၵၢၼ်သိုၵ်း တႃႇတေသိုဝ်ႉၸႂ်ၵူၼ်းမိူင်းႁေ တႃႇတေၶႂၢၵ်ႈမႄးၼႃႈတီႈၵႂႃႇၼၼ်ႉတႄႉ ၶႃႈႁဝ်းဢမ်ႇႁၼ်လီၵမ်ႉထႅမ်ၸွမ်းၶႃႈ။ ၼႆႉၵေႃႈ ၶၢဝ်တိၵ်းတိၵ်းလႃႈ။ ဢၼ်ၼႆႉ ၶႃႈႁဝ်းၵေႃႈ ဢမ်ႇႁၼ်လီၵမ်ႉထႅမ်။ ၵူၺ်းၵႃႈ သင်ဝႃႈပဵၼ်ၸိူင်ႉၼႆၵႂႃႇသေ လႆႈမီးလွင်ႈတၢင်းဢၼ်သေလွင်ႈလွင်ႈ ပေႃးၼႆၸိုင် ၼႂ်းမုၵ်ႉၸုမ်းႁိုဝ် ဢမ်ႇၼၼ် မုၵ်ႉၸုမ်းဝႃႉ UWSA ဢဝ်လွင်ႈတၢင်းၵႂႃႇၸွႆႈထႅမ်ဢၼ်ၼႆႉသေ တႃႇတေလႆႈမႃးၼႃႈတီႈ ပွတ်းထုင်ႉမၢဝ်းၼမ်ႉၶမ်းထႅင်ႈၼႆႉ ပဵၼ်လွင်ႈတၢင်းဢၼ် ပဵၼ်လွင်ႈတၢင်းဢၼ် ဢမ်ႇပေႃးၶႅမ်ႉလႅပ်ႈ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ။ ၵူၺ်းၵႃႈ ဢၼ်ဝႃႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ လႆႈၵႂႃႇၸွႆႈထႅမ် လႆႈၵႂႃႇၵမ်ႉထႅမ်ၼၼ်ႉၵေႃႈ ပဵၼ်ဢၼ်လီယုၵ်ႉယွင်ႈဢဝ်ၵုင်ႇမုၼ်ယူႇၶႃႈ။ ၵူၺ်းၵႃႈ ဢၼ်ၼၼ်ႉ တေၵႂႃႇၸွႆႈထႅမ် တင်းပီႈၼွင်ႉတႆးႁဝ်းၶႃႈႁိုဝ် ဢမ်ႇၼၼ် တေၵႂႃႇၸွႆႈထႅမ် ပီႈၼွင်ႉၸၢဝ်းၶိူဝ်းႁိုဝ်ၼႆၼၼ်ႉ ဢမ်ႇလႆႈႁူႉတႄႉတေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တူင်ႉၼိုင် ၵၢၼ်သိုၵ်းၵၢၼ်မိူင်း ၼႂ်းမိူင်းတႆးပွတ်းႁွင်ႇၼၼ်ႉ ပဵၼ်ယွၼ်ႉသင်လႄႈ မိူင်းတႆးပွတ်းႁွင်ႇ လႆႈပဵၼ်မႃးၸိူင်ႉၼႆ လႆႈပဵၼ်မႃးၸိူင်ႉၼႆၼႆႉ ၵွပ်ႈပိူဝ်ႈဝႃႈ ႁဝ်းၼင်ႇၵၼ် ဢမ်ႇၶဝ်ႈဢွၵ်ႇၵၼ်၊ ႁဝ်းၶႃႈၼင်ႇၵၼ် ဢမ်ႇၵပ်းသိုပ်ႇၵပ်းသၢၼ်ၵၼ်လႄႈ ၸင်ႇလႆႈပဵၼ်မႃးလွင်ႈၶႅၼ်ႇၼႃႈတီႈ ဝႃႈၼႃႈတီႈသွၼ်ႉၸိူင်ႉၼၼ်ၸိူင်ႉၼႆၼႆႉ SSPP မိူဝ်ႈလဵဝ်ၼႆႉ ၵႂႃႇတၢင်းလႂ် ပေႃးပူၼ်ႉပႅၼ်ၼႃႈတီႈၼၼ်ႉၵေႃႈ တိုၼ်းဢမ်ႇၸႂ်ႈသိုၵ်းယဝ်ႉ၊ တိုၼ်းတေလႆႈသႂ်ႇသိူဝ်ႈၶူဝ်းၵူၼ်းမိူင်း၊ တိုၼ်းတေဢမ်ႇလႆႈပႃးၵွင်ႈၼႆ မိူင်းတႆးပွတ်းႁွင်ႇ မၵ်းမၼ်ႈတဵမ်တဵမ်ထူၼ်ႈထူၼ်ႈဝႆႉယဝ်ႉ။ ၵွပ်ႈဝႃႈမိူင်း ယႃႇၼွမ်းၶႃႈၼေႃႈ။ ပေႃးဝႃႈ SSPP ႁဝ်းၶဝ် ႁဵတ်းၸွမ်းၼင်ႇပၵ်းပိူင်ငဝ်းလၢႆး ဢၼ်ယူႇႁူမ်ႈၸွမ်းၸုမ်းဢူၺ်းလီၼၼ်ႉတႄႉ မိူၼ်ၸိူင်ႉၼင်ႇမိူင်းတႆးႁဝ်းၶႃႈၼႆႉ ပိူၼ်ႈမုင်ႈမွင်းႁႂ်ႈတႆးႁဝ်းဢွၼ်ႁူဝ်ယူႇ။ ၵူၺ်းၵႃႈ တႆးႁဝ်းၶႃႈသမ်ႉ ဢမ်ႇမေႃၽွမ်ႉသဵင်ပဵင်းပၢၵ်ႇၵၼ်သေ ႁိမ်ၼႃႈတီႈၵဝ် ၼႃႈတီႈမႂ်း၊ ႁိမ်ၵဝ်ပဵၼ်ယႂ်ႇ မႂ်းၵေႃႈၶႂ်ႈပဵၼ်ယႂ်ႇ ၵဝ်ၵေႃႈၶႂ်ႈပဵၼ်ယႂ်ႇ သႂ်ႇသႂ်ႇမႃး ပိူၼ်ႈၶီႇႁူဝ်တႆး။ ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ လိုမ်းဝူၼ်ႉပႅတ်ႈႁေ လိုမ်းၸဵၼ်းၸႃး ပၢႆးမၢၵ်ႈမီးလႄႈ ၵူၼ်းမီးပၢႆးပိင်ႇၺႃႇ ၼႂ်းမုၵ်ႉၸုမ်းၶူဝ်းၶဵဝ်ႁဝ်းၶႃႈၼၼ်ႉ ဢမ်ႇတွၼ်ႉ ဢဝ်ဢွၵ်ႇမႃးၸႂ်ႉသေပွၵ်ႈ၊ ၸႂ်ႉဢၢႆႈဢွၵ်းဢေႃတိုၼ်ႈ ဢၢႆႈဢမ်ႇႁူႉလိၵ်ႈႁူႉလၢႆး ဢမ်ႇႁူႉၵၢၼ်ပၢႆးမိူင်း ဢမ်ႇႁူႉၵၢၼ်ပၢႆးသိုၵ်း ၶိုၼ်ႈမႃးပဵၼ်ၶုၼ်လႄႈ သင်ဝႃႈ ပဵၼ်လွၵ်းလၢႆးဢၼ်တူၵ်းတႅမ်ႇလႄႈ ၸၢဝ်းၶိူဝ်းယဵပ်ႇႁူဝ်တႆး တေႃႇထိုင်ၼႂ်းဝၼ်းမိူဝ်ႈၼႆႉ ဢၼ်တေယုၵ်ႉဢဝ်တိၼ်ၸၢဝ်းၶိူဝ်း ဢွၵ်ႇတီႈႁူဝ်တႆးၼၼ်ႉၵေႃႈ တေလႆႈဝႃႈ SSPP တိုၼ်းတေလႆႈဢဝ်ႁူဝ်ၸဵတ်ႉၽႃႇတိၼ် ၸုမ်းၸၢဝ်းၶိူဝ်းထႅင်ႈ ဢမ်ႇႁၢင်ႉၼႆၼၼ်ႉ ပႂ်ႉတူၺ်းၶႃႈ။ ပေႃးဝႃႈ ၵၢၼ်လုၵ်ႉၽိုၼ်ႉႁဝ်းၶႃႈ ပႆႇမႃးပဵၼ်မူႇၼိုင်ႈၸုမ်းလဵဝ်ၵၼ် ပေႃးၼႆၸိုင် မၼ်းတိုၼ်းတေ မၼ်းတိုၼ်းတေပဵၼ်လွင်ႈယၢပ်ႇၽိုတ်ႇ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးသေဢမ်ႇၵႃး ၽႅၼ်ႇလိၼ်မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ တိုၼ်းတေပဵၼ်ၸိူဝ်ႉၶိူဝ်းပိူၼ်ႈၵႂႃႇဢမ်ႇႁၢင်ႉ။ မိူဝ်ႈလဵဝ် ၸၢဝ်းၶိူဝ်းဝႃႉ တေႃႉလုၵ်ႈလၢင်းၼၢင်းမေး တေႃႉဢုၵ်ႉၸႃႇပႅတ်ႈသေ ၶဝ်ႈမႃး ၶဝ်ႈမႃးၽၢႆႇတူၵ်းၶူင်းၼႆႉၵေႃႈ မီးတင်းၼမ်တင်းလၢႆ။ ၵူၺ်းၵႃႈ ႁဵတ်းသင်လႄႈ SSPP ႁဝ်းၶႃႈ ဢမ်ႇပႆႇပိုတ်ႇပၼ်သဵၼ်ႈတၢင်းၵၢၼ် ဢမ်ႇပႆႇပိုတ်ႇပၼ်သဵၼ်ႈတၢင်းၵၢၼ် ႁူမ်ႈမိုဝ်းၵၼ်သေ ႁဵတ်းသၢင်ႈၵႂႃႇ။ ဢမ်ႇၸႂ်ႈဝႃႈ ၶႃႈၶႂ်ႈသႄႉ ၵူၺ်းၵႃႈ လွင်ႈတႄႉၼၼ်ႉ SSPP ႁဵတ်းသင်ဢမ်ႇလႆႈသေလွင်ႈ။ ဢၼ်လႆႈဢဝ်ၶဝ်ႈဝႃႈ ဢဝ်ငိုၼ်းဝႃႈ ၵႂႃႇၸွႆႈထႅမ်တီႈမၢၵ်ႇတႅၵ်ႇတီႈၼမ်ႉၶမ်းၼၼ်ႉ ဢမ်ႇၸႂ်ႈၶွင်သိုၵ်းၶူဝ်းၶဵဝ်။ ဢၼ်ၼႆႉ လႆႈၶၢၼ်းဢဝ် ၶဝ်ႈၵူၼ်းမိူင်း ငိုၼ်းၵူၼ်းမိူင်းသေ ၵႂႃႇၸွႆႈထႅမ်။ ၵၼ်ၼႆႉ ၶဝ်မီးလွင်ႈတၢင်းဢၼ်ၶီႇၼဵၵ်း တဵၵ်းတဵင်ဝိပ်ႇငႅၼ်းဝႃႈ ယွၼ်းၶဝ်ႈဢၼ်ၼႆႉ ယွၼ်းငိုၼ်းၵႃႈၼႆႉ တႃႇတေၵႂႃႇၸွႆႈထႅမ်ပီႈၼွင်ႉၼမ်ႉၶမ်းၶဝ် ဢၼ်ဝႃႈၼၼ်ႉ တေဢမ်ႇလႆႈပၼ်ၶၢဝ်ႇႁူဝ်ႈဢွၵ်ႇတၢင်းၼွၵ်ႈ။ သင်ဝႃႈပၼ်ၶၢဝ်ႇႁူဝ်ႈဢွၵ်ႇတၢင်းၼွၵ်ႈ ပေႃးၼႆၸိုင် ဝၢၼ်ႈလႂ်သေဢမ်ႇဝႃႈ ပူႇၵၢင်ႉပူႇႁဵင် တိုၼ်းတေၺႃး တၢမ်ႇၼၵ်းၼၵ်းၼႃၼႃၼႆၼၼ်ႉ ၽႂ်တေထဵင်လႆႈ။ ဢၼ်ၼႆႉၵေႃႈ ၵူၼ်းပိုၼ်ႉတီႈႁဝ်းၶႃႈ ပၼ်တၢင်းႁၼ်ထိုင်မႃးၸိူင်ႉၼႆ။ ၸၢႆးဝၼ်း ၸွႆႈၽတ်းႁေႃးဢွၵ်ႇပၼ် ႁႂ်ႈမၼ်းတႅတ်ႈတႅတ်ႈတေႃးတေႃးဢိတ်းၼိုင်ႈၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈလၢတ်ႈတႄႉတႄႉၼႆ သမ်ႉတေဝႃႈ ၵူၼ်းလၢတ်ႈၶၢဝ်ႇၸိူဝ်းၼႆႉ မႃးသႄႉတိၵ်းတိၵ်းလူင် သမ်ႉတေဝႃႈၼႆၼေႃႈ။ ဢမ်ႇၸႂ်ႈဝႃႈလႆႈသႄႉၶႃႈ။ လွင်ႈတႄႉၼၼ်ႉ ၵူၼ်းမိူင်းယူႇၼႂ်းၵႄႈၵၢင်ၵေႃႈ တူၺ်းယူႇၶႃႈၼႃႈ။ ဢမ်ႇၸႂ်ႈဝႃႈ ဢမ်ႇၸႂ်ႈဝႃႈ ၵူၼ်းလၢတ်ႈၶၢဝ်ႇၼၼ်ႉ လပ်းႁူလပ်းတႃႁေ လၢတ်ႈၵႂႃႇတိၵ်းတိၵ်းၼႆ မၼ်းဢမ်ႇၸႂ်ႈၶႃႈ။ လွင်ႈတၢင်းပိူင်ပဵၼ် ဢၼ်သူဝႃႈ ၵၢၼ်ၸိူဝ်းၼႆႉ ၵၢၼ်ၸိူဝ်းၼႆႉ မၼ်းပဵၼ်ၵၢၼ်ဢၼ်တီႈၵူၼ်းဢွၵ်ႇၶၢဝ်ႇ လူဝ်ႇလႆႈလၢတ်ႈ။ ပေႃးဝႃႈၵူၼ်းသူင်ႇၶၢဝ်ႇ တႅမ်ႈသူင်ႇပၼ်ယဝ်ႉ ဢမ်ႇလၢတ်ႈ ပေႃးၼႆၸိုင် ၵူၼ်းသူင်ႇၶၢဝ်ႇၵေႃႈ ဢမ်ႇမီးႁႅင်းၸႂ်။ လႄႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈႁဝ်းၶႃႈ လႆႈဢွၵ်ႇမႃးလၢတ်ႈၶၢဝ်ႇၼႆႉၵေႃႈ ဢမ်ႇၸႂ်ႈဝႃႈ ၵျႃႉၶႅၼ်ႇ လႄႈ ႁူႉၸၵ်းၵူႈလွင်ႈလွင်ႈ။ ပဵၼ်ၵူၼ်းသူင်ႇၶၢဝ်ႇပၼ်သေ ၸင်ႇလႆႈလၢတ်ႈဢွၵ်ႇမႃး ၵူႈလွင်ႈလွင်ႈၼၼ်ႉၵူၺ်းၼႆ ၶႂ်ႈႁႂ်ႈပီႈၼွင်ႉၶဝ် ပွင်ႇၸႂ်ၸိူင်ႉၼႆသေၵမ်းၶႃႈ။ ဢေႃႈၶႃႈ လွင်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ မႃးတႅမ်ႈတၢင်ႇသေယဝ်ႉၵေႃႈ တေလႆႈထတ်းလွင်ႈၶၢဝ်ႇ SSPP Info ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၶႃႈၼႃႇ ၶႃႈႁဝ်းတူၺ်းမႃး တႄႇမိူဝ်ႈၼႂ်းဝၼ်းထီႉ 9 တေႃႇထိုင်ဝၼ်းထီႉ 14 ၼႆႉ ပႆႇလႆႈႁၼ်ၽၢႆႇၶၢဝ်ႇ SSPP Info တႅမ်ႈတၢင်ႇ လွင်ႈဢၼ်သိုၵ်းတႆး လႄႈ သိုၵ်းၶၢင် မီးပၼ်ႁႃၵၼ် တီႈတၢင်းၼမ်ႉဢုမ်ၼၼ်ႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 9 6 လိူၼ် ပီ 2026 ၼၼ်ႉ ယၢမ်းၵၢင်ၼႂ် မွၵ်ႈ 11 မူင်း သိုၵ်းၶၢင် တင်းသိုၵ်းတႆး SSPP ပဵၼ်ပၼ်ႁႃထဵင်မေႃးၵၼ် လွင်ႈၵဵပ်းငိုၼ်းၵႃႈၶွၼ်ႇမေႃႈၶမ်း တီႈသူပ်းပွင်ႇၼမ်ႉ တီႈၼမ်ႉပူဝ်ႇ ႁိမ်းဝၢၼ်ႈၵဝ်ႈသၢႆးၶၢဝ် ဢိူင်ႇၼမ်ႉဢုမ် ၸႄႈဝဵင်းမူႇၸေႊၼၼ်ႉသေ ၽၢႆႇတပ်ႉသိုၵ်းၶၢင် KIA လႆႈၶဝ်ႈၵႂႃႇတီႉၺွပ်းဝႆႉ လုၵ်ႈတပ်ႉ SSPP တႃႇသၢမ်ၵေႃႉသေ ဢဝ်ၵႂႃႇၶင်ဝႆႉတီႈတပ်ႉၶဝ်။ ဝၢႆးၼၼ်ႉ ၽၢႆႇတၢင်းၽူႈၵွၼ်းတပ်ႉ လႆႈၵႂႃႇတုၵ်းယွၼ်း ႁႂ်ႈပွႆႇပၼ်ၶိုၼ်း ၵူၼ်းသိုၵ်းသၢမ်ၵေႃႉ ဢၼ်ထုၵ်ႇသိုၵ်းၶၢင် KIA တီႉၺွပ်းဝႆႉၼၼ်ႉသေတႃႉ ၵူၺ်းၵႃႈ လႆႈထုၵ်ႇၽၢႆႇသိုၵ်းၶၢင် KIA ၶဝ် လၢတ်ႈၵႂၢမ်းၶဵင်ႈၶႅင် တေႃႇ SSPP လႄႈ ၽၢႆႇသိုၵ်းတႆး SSPP ၵေႃႈ ၸင်ႇၸႂ်ႉလၢႆးၶဵင်ႈၶႅင် တႃႉ ၶႅင်ႇတႃႉၶိုၼ်းသေ ထိုင်တီႈ ႁဵတ်းႁႂ်ႈသွင်ၽၢႆႇ လႆႈၽိတ်းမေႃးထဵင်ၵၼ် ႁၢဝ်ႈႁႅင်းၼႆယူႇယဝ်ႉ။ ဝၢႆးၼၼ်ႉၵေႃႈ လႆႈႁူႉဝႃႈ ၽၢႆႇသိုၵ်းတႆး SSPP ၶဝ်ၶဝ်ႈၵႂႃႇႁိပ်ႇ သိုၵ်းၶၢင် KIA ၶဝ်သေ ၸွႆႈထႅမ်ဢဝ်တူဝ်ၵူၼ်းသိုၵ်း တင်းသၢမ်ၵေႃႉၼၼ်ႉ ဢွၵ်ႇမႃးလႆႈယဝ်ႉ ဝႃႈၼႆ။ ၵူၺ်းၵႃႈ သွင်ၽၢႆႇ ငူပ်ႉငီႉၵၼ်ၵႂႃႇယဝ်ႉသေတႃႉ ၽၢႆႇသိုၵ်းၶၢင် KIA ဢမ်ႇႁၢၼ်ႉၸႂ် လွင်ႈၼႆႉလႄႈ တီႈၼႂ်းထုင်ႉၼမ်ႉဢုမ်ၼၼ်ႉ သိုၵ်းတင်းသွင်ၽၢႆႇ ၸၢင်ႈတေသိုပ်ႇၶိုၼ်း မီးလွင်ႈၶဵင်ႈၶႅင်ၵၼ် သိုၵ်းတေႃႇၵၼ်မႃးလႆႈထႅင်ႈၼႆ လႅင်ႈၶၢဝ်ႇၵူၼ်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ဢၼ်ၼႆႉ လီယုၵ်ႉယွင်ႈ ၵေႃႉဢၼ်ဢွၼ်ႁူဝ်ထူဝ်းၼႃႈ ၶိုၼ်းသင်ႇလုၵ်ႈၼွင်ႉတပႄး ၵႂႃႇဢဝ်ၵူၼ်းသိုၵ်းၶူဝ်းၶဵဝ် ဢၼ်တီႈထုၵ်ႇသိုၵ်းၶၢင်ၶုမ်းၵမ်ၼၼ်ႉ ဢွၵ်ႇမႃးလႆႈတႄႉတႄႉဝႃႈ။ သင်ဝႃႈၵူၼ်းသိုၵ်းၼႂ်းၶူဝ်းၶဵဝ် မီးၵူၼ်းႁတ်းႁၢၼ် မိူၼ်ၸိူင်ႉၼင်ႇၶဝ်ၸိူဝ်းၼႆႉၼႆၸိုင် မိူင်းတႆးပွတ်းႁွင်ႇၼၼ်ႉ တိုၼ်းတေဢမ်ႇမီးၽူႈလုၵ်ႉလၢၼ်လႄႈ တေဢမ်ႇမီးၽူႈမိူၵ်ႈမႆႈ တေလႆႈမႃးပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼၼ်ႉလႃႈလႃႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈဢဝ်ၵူၼ်းႁတ်းႁၢၼ် မိူၼ်ၸိူင်ႉၼင်ႇ ပီႈလူင်ႁဝ်းၼၼ်ႉတႄႉ လီလႆႈယုၵ်ႉယွင်ႈဢဝ်ၵုင်ႇမုၼ်တႄႉတႄႉဝႃႈဝႃႈယူႇ။ ၵူၺ်းၵႃႈ ႁဵတ်းသင်လႄႈ ၵူၼ်းလူင်ၽၢႆႇၼိူဝ် ဢမ်ႇႁၼ်ယူဝ်ႉၸႃႉၼႆတႄႉ ၵွပ်ႈပိူဝ်ႈဝႃႈ ပဵၼ်ဝႃႉၼႆလႄႈ ပွတ်းတွၼ်ႈၼၼ်ႉ ပိူၼ်ႈၵေႃႈဢမ်ႇၶႂ်ႈပၼ်တႆးယူႇယူႇယဝ်ႉၼႆလႄႈ ၸင်ႇလႆႈပွႆႇၵႂႃႇ ႁႂ်ႈမၼ်းပဵၼ်ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ပေႃးဝႃႈပဵၼ်တႆးတႄႉတႄႉၼႆ ၶႃႈႁဝ်းႁၼ်ပီႈၼၼ်ႉၼႃႇ ယွၼ်းၼွမ်းၶႃႈၼေႃႈ။ ပီႈၼႆႉ ဢမ်ႇၸႂ်ႈၸိုဝ်ႈတႄႉၶႃႈၼႃႇ၊ တူၺ်းတူဝ်ယႂ်ႇလႄႈ ႁွင်ႉပီႈၵူၺ်းၶႃႈ။ ဢၼ်ၼႆႉၵေႃႈ လီယုၵ်ႉယွင်ႈဢဝ်ၵုင်ႇမုၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၽၢႆႇၶၢဝ်ႇ SSPP Info သင်ဢမ်ႇလႆႈတႅမ်ႈတၢင်ႇဝႆႉ လွင်ႈတၢင်းၸိူဝ်းၼႆႉ။ ယဝ်ႉၵေႃႈ ဢၼ်တင်းသိုၵ်းၶၢင်လႄႈ သိုၵ်းတႆးၶူဝ်းၶဵဝ် SSPP ႁဝ်းၶႃႈ မီးပၼ်ႁႃၵၼ်ၼႆႉ ႁဵတ်းသင်လႄႈ ၽၢႆႇၶၢဝ်ႇ ဢၼ်ပဵၼ်ၽၢႆႇၶၢဝ်ႇ SSPP Info ၶႃႈ ဢမ်ႇလႆႈတႅမ်ႈတၢင်ႇဝႆႉပႃး။ ၵွပ်ႈသင်ၶႃႈ။ ၵွပ်ႈပိူဝ်ႈဝႃႈ သိုၵ်းၸုမ်းၼႆႉ ဢမ်ႇၸႂ်ႈၸုမ်းသိုၵ်းပႃႇတီႇမႂ်ႇသုင်ၸိုင်ႈတႆးၶႃႈႁႃႉ၊ ဢမ်ႇၸႂ်ႈၸုမ်းသိုၵ်းၶူဝ်းၶဵဝ်ၶႃႈႁႃႉ။ ဝႃႈလႃႈၵေႃႈ လွင်ႈတူင်ႉၼိုင်ၵၢၼ်သိုၵ်းၶဝ်ၼၼ်ႉ ဢမ်ႇလႆႈ ဢမ်ႇထွမ်ႇ ဢမ်ႇႁဵတ်းၸွမ်းၶေႃႈၸီႉသင်ႇ ၸဝ်ႈၸေႃးမိူင်းၶႃႈႁႃႉၼႆ။ ၽၢႆႇၶၢဝ်ႇ SSPP ပဵၼ်ၽႂ်ၵေႃႈ ယိပ်းၵမ်ငဝ်ႈၶၢမ်ႇပိုၼ်ႉမၼ်း ႁဵတ်းသင်လႄႈ လွင်ႈတႄႉ လွင်ႈဢၼ်ပဵၼ်မႃးၸိူဝ်းၼႆႉ ဢမ်ႇလၢတ်ႈပႃးဝႆႉၼႆ ၶႂ်ႈႁူႉတႄႉတႄႉၶႃႈဢေႃႈ။ ၶၢဝ်ႇၵူၼ်းမိူင်းၵူႈတီႈတီႈ ဢွၵ်ႇဝႆႉ ၶၢဝ်ႇၽၢႆႇငဝ်းလႅင်းႁုၼ်ႈမႂ်ႇၵေႃႈ ဢွၵ်ႇဝႆႉ၊ ၽၢႆႇၶၢဝ်ႇၽူႈတွႆႇႁွၵ်ႈၵေႃႈ ဢွၵ်ႇဝႆႉ။ ၵူၺ်းၵႃႈ ႁဵတ်းသင်လႄႈ ၽၢႆႇၶၢဝ်ႇ SSPP Info ပေႃးပဵၼ်လွင်ႈတုမ်ႉတိူဝ်ႉတႆးၼႆ ႁဵတ်းသင်လႄႈ ၶဝ်ဢမ်ႇတၢင်ႇဝႆႉၼႆ ဢၼ်ၼႆႉၵေႃႈ ၶႂ်ႈႁူႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇႁူႉလႄႈထၢမ် ၵူၺ်းၵႃႈ ယႃႇၽိတ်းၸႂ်ဢဝ်ၶႃႈၼႃႈ။ ၵေႃႈလွင်ႈတႄႉၼႆၶႃႈၼႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ပွတ်းပွတ်းၸိူင်ႉၼႆၵူၺ်းၶႃႈၼႃႈ။ ဢႃႇရူမ်ႇပေႃးလီၶႃႈ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။